မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၸဝ်ႈၶိူဝ်းတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃးၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ မႅၼ်ႈမႃးၼႂ်းဝၼ်းထီႉ 25 လိူၼ်ထူၼ်ႈ 8 2026 ၼၼ်ႉၼႃႇၶႃႈၼေႃႈ မႅၼ်ႈယူႇၼႂ်းဝၼ်းဢင်းၵၢၼ်းၼႃႇၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်းထႅင်ႈၵမ်းၼိုင်ႈ ၸႂ်ဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸင်ႇတေလႆႈမီးႁူဝ်ၶေႃႈၶၢဝ်ႇ ငဝ်းလၢႆး ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇသၢၼ်ဝၢၼ်ႈမိူင်း တီႈပဵၼ်ငဝ်းလၢႆးၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေလႆႈဢဝ် ႁူဝ်ၶေႃႈၶၢဝ်ႇ တီႈဢၼ် လူၺ်ႈလွင်ႈ ၼႂ်းတၢင်ႇမိူင်းၼႃႇၶႃႈၼေႃႈ တီႈဢၼ်လႆႈပဵၼ်ပၢင်သုၵ်ႉယုင်ႈ တိုၵ်းယိုဝ်းၵဝ်းၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၼႃႇၶႃႈၼေႃႈ။ ၼၼ်ႉၵေႃႈ မႃးလၢတ်ႈလူၺ်ႈလွင်ႈတၢင်းမိူင်း ၾရင်ႇသဵတ်ႈၼႃႇၶႃႈၼေႃႈ။ ၾရင်ႇသဵတ်ႈၼႆႉ ပဵၼ်မိူင်းတီႈဢၼ် ပဵၼ်ဢူၺ်းလီၶွင်မိူင်း ယူႇၶရဵၼ်းၼႃႇၶႃႈၼေႃႈ။ ၶုၼ် ၽူႈၼမ်း ပရထႃးၼႃးထိပေႃးတီး ဢႄႇ မႃးၶရွင်ႇ ၾရင်ႇသဵတ်ႈၼႃႇၶႃႈၼေႃႈ။ ဢၼ်ၼႆႉပဵၼ်ၽူႈၼမ်းၼႂ်းမိူင်း ၾရင်ႇသဵတ်ႈၼႆႉ လႆႈမီးၵၢၼ်မႃး ပိုၼ်ၽၢဝ်ႇလၢတ်ႈထိုင် ၼၼ်ႉၵေႃႈ လႆႈမႃးလၢတ်ႈတီႈၽူႈသိုဝ်ႇၶၢဝ်ႇၼေႃႈ ဝႃႈ တူဝ်မၼ်းၸၢႆးၼၼ်ႉ တေပဵၼ်လူၺ်ႈလွင်ႈၵၢၼ်ဢုပ်ႇဢူဝ်း တေပဵၼ်တူဝ်ၵၢင် လႄႈၵေႃႈ ပဵၼ်ၵူၼ်းတီႈယိုၼ်ႈမိုဝ်းလႄႈ ဢုပ်ႇဢူဝ်းပၼ် လၢတ်ႈလူၺ်ႈလွင်ႈ တီႈဢၼ် ၼႂ်းယူႇၶရဵၼ်းၼႆႉၶႃႈၼႃႇ တီႈၼႂ်းယူႇၶရဵၼ်းၼႆႉ လႆႈမီးၵၢၼ်ၶၢတ်ႇ မၢၵ်ႇမိုဝ်းတိုၼ်းယၢမ်း ဢိၵ်ႇပႃးလူၺ်ႈလွင်ႈ ขีปนาวุธ ၼၼ်ႉၵေႃႈ တူဝ်ပွင်ၵၼ်ၽေး ၼၼ်ႉၵေႃႈ တူဝ်ႁႄႉမၢၵ်ႇ ၽၢႆႇတၢင်းၼိူဝ်ၵၢင်ႁၢဝ်ၼၼ်ႉၼႃႇၶႃႈၼေႃႈ။ ၵမ်းၼႆႉ ၶုၼ်ၽူႈၼမ်း ပရထႃးၼႃးထိပေႃးတီး ၶွင်မိူင်း ၾရင်ႇသဵတ်ႈၼႆႉၵေႃႈ လႆႈမႃးလၢတ်ႈလူၺ်ႈလွင်ႈဝႃႈ တေပဵၼ်တူဝ်ၵၢင်သေ တေပဵၼ်ၵူၼ်းတီႈယိုၼ်ႈမိုဝ်းႁႄႉဢုပ်ႇဢူဝ်းပၼ် လၢတ်ႈပၼ် ၸွမ်းဢၼ်ပဵၼ်ၸုမ်းဢူၺ်းလီ တႃႇၼႂ်းပွတ်းတႃဝၼ်းၼႃႇၶႃႈၼေႃႈ တီႈႁွင်ႉဝႃႈ ယူးရူပ်ႉၼႃႇၶႃႈၼေႃႈ။ တီႈႁွင်ႉဝႃႈတၢင်းယူးရူပ်ႉၼၼ်ႉၵေႃႈ ပဵၼ်ဢူၺ်းလီ ၵူႈမိူင်းမိူင်းၼႃႇၶႃႈၼေႃႈ ၵူႈမိူင်းမိူင်း လူၺ်ႈလွင်ႈ ၵၢၼ်တီႈၶုၼ်ဢႄႇ မႃးၶရွင်ႇ ၾရင်ႇသဵတ်ႈ ၽူႈၼမ်းၶွင်မိူင်းၾရင်ႇသဵတ်ႈၼႆႉ တီႈပဵၼ်ၽူႈ တီႈမႃးလၢတ်ႈလူၺ်ႈလွင်ႈပိုၼ်ၽၢဝ်ႇပၼ် ႁဵမ်ၵႃႈလႆႈမႃးလၢတ်ႈပၼ်ပႃးဝႃႈ ႁဝ်းၵူႈမိူင်းမိူင်းၼႆႉ ႁဝ်းတွင်ႈဢုပ်ႇဢူဝ်းၵၼ်သေ ႁဝ်းတွင်ႈႁႃ ၶၢဝ်းယၢမ်း ၼၼ်ႉၵေႃႈ ပိူဝ်ႈတႃႇတေႁႃ မၢၵ်ႇမိုဝ်းတိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ขีปนาวุธ ၵူႈမဵဝ်း ဢၼ်တေပေႃးတေၸွႆႈလႆႈ တၢင်းယူႇၶရဵၼ်းၼၼ်ႉ လူၺ်ႈလွင်ႈၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ ၽၢႆႇတၢင်းယူႇၶရဵၼ်းၼႆႉၵေႃႈ လႆႈၺႃး တၢင်းၵွင်တပ်ႉဢဵၼ်ႁႅင်းရတ်ႉသျႃးၼႃႇၶႃႈၼေႃႈ။ ရတ်ႉသျႃးၼႆႉ တေႃႈလဵဝ်ၼႆႉ လႆႈဝႃႈ တိုၵ်းလႄႈပွႆႇမၢၵ်ႇ ขีปนาวุธ ဢႃႇဝုတ်ႉလၢၵ်ႈၼၢၵ်ႈ ဢၼ်ႁၢဝ်ႈႁႅင်း ပတ်ႉသႂ်ႇမိူင်းယူႇၶရဵၼ်း ၼႂ်းၶၢဝ်းၶိဝ်းဝူင်ႈၼႆႉၶႃႈၼႃႇ ႁၢဝ်ႈႁႅင်းဝႆႉ ဝႃႈၼင်ႇၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈတီႈဢၼ်ပဵၼ်ပၢင်တိုၵ်းၵၼ်တင်းယူႇၶရဵၼ်းၼႃႇ ရတ်ႉသျႃးၼႃႇ ၼႂ်းမိူင်းယူႇၶရဵၼ်းၼႆႉၵေႃႈ လႆႈႁဵတ်းႁႂ်ႈမီးၵူၼ်းမၢတ်ႇၸဵပ်း ယူႇတီႈ 17 ၵေႃႉ ၵူၼ်းဢၼ်လႆႈသဵင်ႈဢသၢၵ်ႈသၢႆၸႂ်ၵႂႃႇၵေႃႈ မီးယူႇ 17 ၵေႃႉ တီႈလႆႈလူႉသုမ်းၵႂႃႇၼႂ်းပၢင်တိုၵ်းၼႆႉၶႃႈၼႃႇ။ ယဝ်ႉၵေႃႈ ဢၼ်ၵူၼ်းဢၼ်တီႈမၢတ်ႇၸဵပ်းၵေႃႈ မီးတင်းၼမ်တင်းလၢႆၼႆၶႃႈ။ သဵၼ်ႈသၢႆမၢႆၼႆႉၵေႃႈ ပႆႇႁူႉ သေၶျႃႇတႄႉတႄႉၼႆၶႃႈ တႄႉတေမီးယူႇမွၵ်ႈ 100 ပၢႆၼႆၶႃႈၼေႃႈ။ ဢၼ်ပဵၼ်လူၺ်ႈလွင်ႈၽၢႆႇတၢင်းၽူႈၼမ်း ၵူႈမိူင်းမိူင်း ဢၼ်ပဵၼ်ဢူၺ်းလီၶွင်မိူင်းယူႇၶရဵၼ်းၼႆႉ ယိၼ်းလီ တေယိုၼ်ႈမိုဝ်းလႄႈ ပွႆႇပၼ် လူၺ်ႈလွင်ႈမၢၵ်ႇမိုဝ်းတိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ขีปนาวุธ ၼင်ႇႁိုဝ်ပေႃးတေလႆႈဢဝ်ၶဝ်ႈမႃးၸွႆႈယူႇၶရဵၼ်းၼၼ်ႉၼႆၶႃႈၼေႃႈ။ ၽၢႆႇတၢင်းၽူႈၼမ်း ပရထႃးၼႃးထိပေႃးတီး ၶွင်မိူင်းၾရင်ႇသဵတ်ႈၼႆႉၵေႃႈ မႃးလၢတ်ႈပၼ်ထႅင်ႈဝႃႈ ဢုပ်ႇဢူဝ်းပၼ်ၵူႈမိူင်းမိူင်းပၼ်ယဝ်ႉ ဢုပ်ႇဢူဝ်းပၼ်ၵူႈမိူင်းမိူင်းပၼ်ယဝ်ႉ ၵမ်းၼႆႉ မိူင်းတီႈဢၼ်ပဵၼ်ဢူၺ်းလီၶွင်ယူႇၶရဵၼ်းၼႆႉ တီႈဢၼ်မီး မၢၵ်ႇမိုဝ်းတိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ขีปนาวุธ ၼၼ်ႉၵေႃႈ တူဝ် ขีปนาวุธ ဢၼ်တူဝ်ႁႄႉမၢၵ်ႇၼႆႉၶႃႈၼႃႇ တူဝ်ႁွင်ႉဝႃႈ แพทริออต တူဝ်ၼႆႉ မိူင်းလႂ်တီႈမီးဢၼ်တွၼ်ႈတႃႇတီႈမီးပၵ်းဝႆႉယူႇၼၼ်ႉၼႆႉ မိူင်းဢၼ်တိုၵ်ႉမီးၼမ်ယူႇၼၼ်ႉၵေႃႈ တေၶႂ်ႈယွၼ်းတၢင်းၸွႆႈထႅမ်သေ ႁႂ်ႈယိုၼ်ႈမိုဝ်းၶဝ်ႈမႃးၸွႆႈပၼ် ယူႇၶရဵၼ်းၼႆၶႃႈ။ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ လႆႈဝႃႈ ပဵၼ်ဢၼ်တူၵ်းယိုၼ်းယၢပ်ႇလႄႈ ၶၢတ်ႇမၢၵ်ႇ လူင်လႄႈ တူဝ်ႁႄႉမၢၵ်ႇၸိူဝ်းၼႆႉ ပေႃးဝႃႈ ရတ်ႉသျႃးၶဝ် လႆႈၸႂ်ႉ ขีปนาวุธ တီႈပဵၼ်ႁွင်ႉဝႃႈ ขีปนาวุธร้อน ဢမ်ႇၼၼ်ၵေႃႈ ပဵၼ်ขีปนาวุธ ပိူၼ်ႈႁွင်ႉ ไวกับเสียง ၼၼ်ႉၶႃႈၼႃႇ။ ပေႃးၺႃးၸႃႉၼႆႉမႃးၼႆ ႁဵတ်းႁႂ်ႈတူဝ်ပွင်ၵၼ် တူဝ်ႁႄႉမၢၵ်ႇ တၢင်းမိူင်းယူႇၶရဵၼ်း ဢမ်ႇပဵင်းပေႃး။ ပေႃးဝႃႈ တၢင်းမိူင်းယူႇၶရဵၼ်း ဢမ်ႇပဵင်းပေႃးၼႆ မၼ်းၵေႃႈလႆႈႁဵတ်းႁႂ်ႈမၢၵ်ႇလူင်ၼႆႉ တူၵ်းယုပ်ႈသႂ်ႇၼႂ်းမိူင်း ႁဵတ်းႁႂ်ႈတိူဝ်ႉတုမ်ႉတိူဝ်ႉၺႃး ၶႃႈဝၢၼ်ႈၵူၼ်းမိူင်း ႁဵမ်ၵႃး လူၺ်ႈလွင်ႈၼႂ်းပိုၼ်ႉတီႈ ဢွင်ႈတီႈၼႂ်းမိူင်း တီႈဢၼ်မီးၵူၼ်းဝၢၼ်ႈၵူၼ်းမိူင်း ယူႇသဝ်းထၢင်ႇၼၼ်ႉ မၼ်းၵေႃႈႁဵတ်းႁႂ်ႈလူႉၵုၼ်ႇၵွႆၽင်းၼမ် ႁဵတ်းႁႂ်ႈၵူၼ်းလႆႈသဵင်ႈဢသၢၵ်ႈသၢႆၸႂ်ၵႂႃႇပႃး ႁဵတ်းႁႂ်ႈၵူၼ်းလႆႈမၢတ်ႇၸဵပ်းၵၼ်ၵႂႃႇတင်းၼမ် ၼႆၶႃႈၼေႃႈ။ လူၺ်ႈလွင်ႈတၢင်းရတ်ႉသျႃးလႄႈ ယူႇၶရဵၼ်း ၼႆၶႃႈၼႃႇ ၽၢႆႇတၢင်းၵူႈမိူင်းမိူင်း ဢၼ်ပဵၼ်ဢူၺ်းလီၶွင်ယူႇၶရဵၼ်းတႄႉ လႆႈမႃးလၢတ်ႈထိုင်ဝႃႈ ယိၼ်းလီတီႈတေၸွႆႈ ၽၢႆႇၼႂ်းဝႆးဝႆးၼႆႉ ႁႂ်ႈမၼ်းဝႆးဝႆးတီႈသုတ်း ၼႆၶႃႈၼေႃႈ။ ပိူဝ်ႈတႃႇတေၸွႆႈမႃး မိူင်းၼိုင်ႈလႄႈမိူင်းၼိုင်ႈ ၸွႆႈမႃး ၼႆၶႃႈၼေႃႈ။ ၵေႃႈ ပိူဝ်ႈတႃႇတေႁႂ်ႈ ယူႇၶရဵၼ်းၼႆႉ လႆႈဢဝ်မႃးႁႄႉၵင်ႈ ၵဵဝ်ႇၵပ်းလူၺ်ႈလွင်ႈၽူႈၶဵၼ် ဢၼ်တေမႃးလွၵ်ႇတိုၵ်းၶဝ်ၼၼ်ႉၼႆ။ လိူဝ်သေၼၼ်ႉ ႁၢမ်ႈၵႃး ၽၢႆႇၼႂ်းဢူၺ်းလီ ၵူႈမိူင်းမိူင်း ဢၼ်ၼႂ်းပွတ်းတႃဝၼ်းတူၵ်း ၼႂ်းသူၼ်းယူးရူပ်ႉ ၼႆၶႃႈၼႃႇ တီႈဢၼ်ၶုၼ်ပရထႃးၼႃးထိပတီး ၶွင်ၽူႈၼမ်းမိူင်းၾရင်ႇသဵတ်ႈၼႆႉၵေႃႈ လႆႈမႃးလၢတ်ႈလူၺ်ႈလွင်ႈထိုင်ဝႃႈ ဢုပ်ႇဢူဝ်းၵၼ်ႁေ ႁႂ်ႈပၼ်တၢင်းဢၶႂၢင်ႉ ႁႂ်ႈယူႇၶရဵၼ်းၼႃႇ ႁႂ်ႈႁဵတ်းမၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈၵွင်ႈၵၢင်ႇ ขีปนาวุธ တူဝ်ႁႄႉမၢၵ်ႇ တၢင်းၼိူဝ်ၵၢင်ဢၢဝ်ၼႆႉ ႁႂ်ႈလႆႈ မၢႆၵႂၢမ်းဝႃႈ လူင်းလၢႆးမိုဝ်းပၼ် လူင်းလၢႆးမိုဝ်းပၼ် မိူၼ်ႁွင်ႉဝႃႈ ၶျႃႉဢမိင်ႉပၼ် ၸိူင်ႉၼၼ်ၶႃႈၼႃႇ ႁဵတ်း မိူၼ်ၸိူင်ႉႁဵတ်းႁႂ်ႈလႆႈ ၵူႈၵႃႈပူၼ်ႉမႃးၼႆႉၵေႃႈ တေႁဵတ်းတူဝ်ၼႆႉဢွၵ်ႇဢမ်ႇလႆႈ တေႁဵတ်းၽလိတ်ႉတူဝ်ၼႆႉဢွၵ်ႇဢမ်ႇလႆႈၵေႃႈလဵဝ် မၼ်းတွင်ႈမီး မိူင်းၼိုင်ႈလႄႈမိူင်းၼိုင်ႈ ဢၼ်ပဵၼ်ဢူၺ်းလီၼႆႉ ပိူၼ်ႈမႃးလူင်းလၢႆးမိုဝ်း ပဵၼ်ႁူႉႁၼ်ၸွမ်းၼႆၶႃႈၼႃႇၼေႃႈ။ ၵမ်းၼႆႉ တေပၼ်ဢၶႂၢင်ႉသေ ႁဵတ်းတဵမ်တီႈ ပိူဝ်ႈတႃႇတေလႆႈႁဵတ်းမၢၵ်ႇတူဝ်ႁႄႉၼႆႉ ပိူဝ်ႈတႃႇတေဢဝ်မႃးပၵ်းတင်ႈၼႂ်းမိူင်းယူႇၶရဵၼ်းၶွင်ၶဝ်ၼႆႉ ၼင်ႇႁိုဝ်ၼႂ်းၶၢဝ်းတၢင်းၵႂႃႇတၢင်းၼႃႈၼၼ်ႉ ပေႃးဝႃႈၺႃးၽူႈၶဵၼ်ၼၼ်ႉၵေႃႈ ၽၢႆႇတၢင်းၵွင်တပ်ႉဢဵၼ်ႁႅင်းရတ်ႉသျႃးၼႆႉ ၶဝ်ထူဝ်းၼႃႈသိုၵ်းလွၵ်ႇတိုၵ်းထႅင်ႈၼႆႉ ၶဝ်တေလႆႈမီးတဵမ်တီႈ ၼႂ်းဝူင်ႈဝၢင်းၸူဝ်ႈၵႃႈ ဢၼ်ဢမ်ႇပႆႇမီးၼႆႉ ဢၼ်ပဵၼ်ၸုမ်းဢူၺ်းလီၶွင်မိူင်းယူႇၶရဵၼ်းၵေႃႈ တေၶတ်းၸႂ်ႁႃသေ သူင်ႇမႃးပၼ် မိူင်းလႂ်တီႈဢၼ်မီးတူဝ်ပွင်ၵၼ်ၽေး ႁွင်ႉဝႃႈ ၽႅတ်ႉထရီႇဢွတ်ႉ တီႈဢၼ်ၽလိတ်ႉ တီႈမိူင်းဢမေႇရိၵၢၼ်ႇၶဝ်ပဵၼ်ၵူၼ်းႁဵတ်းၶိုၼ်ႈမႃးၼၼ်ႉ တူဝ်ၽႅတ်ႉထရီႇဢွတ်ႉၼႆႉ တူဝ်ၼႆႉ မိူင်းလႂ်တီႈမီးဢၼ်လူင်ဢၼ်လိူဝ်ယူႇၽွင်ႈ ဢၼ်ဢမ်ႇပေႃးၶၢတ်ႇ ဢၼ်လႂ်ဢၼ်တိုၵ်ႉပေႃးလႆႈပဵင်းပေႃးႁဵမ်ၵႃး ဢၼ်လိူဝ်ပႃးၼၼ်ႉ ႁႂ်ႈၶႂ်ႈယွၼ်းဢဝ်မႃးၸွႆႈထႅမ်ထိုင်မိူင်းယူႇၶရဵၼ်းၵွၼ်ႇ။ လူၺ်ႈလွင်ႈယူႇၶရဵၼ်းၵေႃႈ ပဵၼ်ဢူၺ်းလီၶွင်မိူင်းၵူႈမိူင်းမိူင်းၼႆၶႃႈၼႃႇၼေႃႈ ၼႂ်းၸုမ်းယူးရူပ်ႉၼႆၶႃႈၼေႃႈ တီႈပဵၼ်ၸၢတ်ႈတႃဝၼ်းတူၵ်း တီႈပဵၼ်ဢူၺ်းလီၶွင်မိူင်းယူႇၶရဵၼ်းၼႃႇ မီးတင်းဢင်းၵိတ်ႉ မီးတင်းဢင်းၵိတ်ႉ မီးတင်းၾရင်ႇသဵတ်ႈ မီးလၢႆလၢႆမိူင်းၶႃႈၼႃႇ တီႈဢၼ်ပဵၼ်ဢူၺ်းလီၶွင်မိူင်းယူႇၶရဵၼ်းၼႃႇ ၵွပ်ႈလူၺ်ႈလွင်ႈ မၢႆၵႂၢမ်းဝႃႈ ၸႃႉဢၼ်ၵူႈမိူင်းမိူင်းၼႆႉ ဢၼ်ပဵၼ်ဢူၺ်းလီၶွင်မိူင်းယူႇၶရဵၼ်းၼႆႉ ၶဝ်ၵေႃႈ ယိူင်းဢၢၼ်းမၵ်းမၼ်ႈ ၽူႈၶဵၼ်ၶဝ်ၼၼ်ႉၵေႃႈ ပဵၼ်ဢၼ်လဵဝ်ၵၼ်။ ၼၼ်ႉၵေႃႈ မၢႆၵႂၢမ်းဝႃႈ ယိူင်းဢၢၼ်းပႆတီႈ ၵွင်တပ်ႉဢဵၼ်ႁႅင်းရတ်ႉသျႃး။ ၵွင်တပ်ႉဢဵၼ်ႁႅင်းရတ်ႉသျႃးၼၼ်ႉၵေႃႈ ပဵၼ်ၽူႈၶဵၼ်ၶဝ် မိူၼ်ၵၼ်မူတ်း။ ၵွပ်ႈၼႆသေလႄႈ ရတ်ႉသျႃးၼႆႉ ပေႃးဝႃႈလႆႈၸွႆႈမၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈၵွင်ႈၵၢင်ႇ ขีปนาวุธ ၼႂ်းၶၢဝ်းၶိဝ်းဝူင်ႈၼႆႉ ၵွပ်ႈပိူဝ်ႈဝႃႈ မိူင်းယူႇၶရဵၼ်း ၶဝ်ႁူႉဝႃႈ မိူင်းယူႇၶရဵၼ်းၼႆႉ ဢမ်ႇမီးတူဝ်ႁႄႉမၼ်း တူဝ်သၵတ်းမၼ်း တူဝ်ႁႄႉမၼ်း။ ပေႃးဝႃႈယိုဝ်းၶဝ်ႈမႃးၼႆၵေႃႈ ႁူႉဝႃႈမၼ်းတေတူၵ်းႁၢႆ မၼ်းတေလူႉၵုၼ်ႇၵွႆၽင်းၼမ်ၼႆ တႃႇလဵဝ် ၶၢဝ်းၶိဝ်းမိူဝ်ႈလဵဝ်ၼႆႉ ရတ်ႉသျႃးၼႆႉၵေႃႈ တူပ်ႇၶဝ်ႈမႃးတိၵ်းတိၵ်းၶႃႈ ၸွႆႈ ขีปนาวุธ ဢၼ်ယိုဝ်းလႆႈၵႆ ဢၼ်ไวกับเสียง ယဝ်ႉၵေႃႈ ขีปนาวุธร้อน ၼႆႉ ၸိူဝ်းၼႆႉ တီႈရတ်ႉသျႃးၶဝ် လႆႈတၢင်းၸွႆႈထႅမ် တီႈတၢင်းမိူင်းၵူဝ်းရီးယႃးၼိူဝ် ၶဝ်ႈမႃးၸွႆႈမႃးႁႃႉ ၼၼ်ႉၵေႃႈ မၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈၵွင်ႈၵၢင်ႇ ขีปนาวุธ ၵူႈမဵဝ်းၼႆႉ တီႈဢၼ်ယိုဝ်းလႆႈၵႆလႆႈႁၢဝ်ႈႁႅင်းၼၼ်ႉ ရတ်ႉသျႃးၼႆႉ မၼ်းတူပ်ႇၶဝ်ႈၼႂ်းမိူင်းယူႇၶရဵၼ်းၼႆႉၶႃႈၼႃႇၼေႃႈ။ ပေႃးတူပ်ႇၶဝ်ႈမိူင်းယူႇၶရဵၼ်းၼႆႉ ယူႇၶရဵၼ်းၵေႃႈ တူဝ်ႁႄႉဝႃႈ တူဝ်ၽႅတ်ႉထရီႇဢွတ်ႉ ဢၼ်လႆႈၸွႆႈမႃးၵႂႃႇပူၼ်ႉမႃးၼႆႉၵေႃႈ ႁဵတ်းႁႂ်ႈ ႁႄႉၵင်ႈမၢၵ်ႇၸိူဝ်းၼၼ်ႉ ပေႃးလႆႈၼမ် မၼ်းသင်ပဵၼ်ႁၢင်ႈၵွင်ႈ လႆႈၸႂ်ႉငၢၼ်းၼမ်ၼႃႇ ၸႂ်ႉၵၢၼ်ၸႂ်ႉငၢၼ်းၼမ်ၼႃႇလႃႈၼၼ်ႉၼေႃႈ ၵေႃႈႁဵတ်းႁႂ်ႈ တူဝ်ၼႆႉလႆႈလူႉၵုၼ်ႇၵွႆၵႂႃႇထႅင်ႈ။ ၵွပ်ႈၼႆသေလႄႈ ၵွင်တပ်ႉဢဵၼ်ႁႅင်းယူႇၶရဵၼ်းၼႆႉ ၶၢတ်ႇၸႃႉဢၼ်တူဝ်ႁႄႉ သၼ်ယႃးၸႃႉၼႆႉ ၽၢႆႇတၢင်းၵူႈမိူင်းမိူင်း ဢဵၼ်ႁႅင်းၼႃႈသိုၵ်း မၼ်းၵေႃႈတေပဵၼ်ၸုမ်းဢူၺ်းလီၼၼ်ႉ သဵင်ႈၵႃႈ ပရထႃးၼႃးထိပတီး ၶုၼ်ၽူႈၼမ်းမိူင်းၾရင်ႇသဵတ်ႈၵေႃႈ လႆႈမႃးဢုပ်ႇဢူဝ်း ပဵၼ်တူဝ်တီႈ ပဵၼ်ၵေႃႉဢၼ်တေမႃးယိုၼ်ႈမိုဝ်းၸွႆႈလႄႈ လၢတ်ႈပၼ် ၼၼ်ႉၵေႃႈ ဢုပ်ႇဢူဝ်းပၼ် တိူင်ႇပၢင်ႇႁႃၵၼ် ၼႂ်းၸုမ်းဢူၺ်းလီၶွင်မိူင်းယူႇၶရဵၼ်းၼၼ်ႉ ၼင်ႇႁိုဝ်ပေႃးတေလႆႈမီး ขีปนาวุธ တူဝ်ဢၼ်ႁႄႉ မၢၵ်ႇၵွင်ႈလူင် တၢင်းၽၢႆႇတၢင်းၼိူဝ်ၵႂႃႇႁႃ ပေႃးဝႃႈရတ်ႉသျႃးပွႆႇၶဝ်ႈမႃးၼႆ ၽူႈၶဵၼ်ယိုဝ်းပွႆႇၶဝ်ႈမႃးၼႆ ပေႃးဝႃႈမီးတူဝ်ႁႄႉသၼ်ယႃး တူဝ်ႁႄႉသၼ်ယႃးတူဝ်ၼၼ်ႉၵေႃႈ မၼ်းၸင်ႇဝႃႈ ၽႅတ်ႉထရီႇဢွတ်ႉ တူဝ်ၼႆႉ တီႈဢမေႇရိၵၢၼ်ႇၶဝ်ပဵၼ်ၵူၼ်းႁဵတ်းသၢင်ႈၶိုၼ်ႈမႃးတူဝ်ၼႆႉ လႆႈဝႃႈ ပေႃးမီးၼမ်ၼႆၵေႃႈ တေႁႄႉလႆႈ ၵွပ်ႈၼႆသေလႄႈ ၵူႈမိူင်းမိူင်းလႄႈ ၸုမ်းဢူၺ်းလီၶွင်ယူႇၶရဵၼ်းၼႆႉ တေၶတ်းၸႂ်ႁႃႁႂ်ႈဝႆးတီႈသုတ်းလႄႈ တေသူင်ႇမႃးပၼ် ပိူဝ်ႈတႃႇတေႁႂ်ႈယူႇၶရဵၼ်းၼၼ်ႉ လႆႈမႃးပၵ်းတင်ႈဝႆႉ ႁဵမ်ႇၵႃးႁႄႉၵင်ႈဝၢၼ်ႈမိူင်းတူဝ်ၵဝ်ႇၼၼ်ႉ ၼင်ႇႁိုဝ်ပေႃးတေလွတ်ႈမၢၵ်ႇလူင် လႄႈ ขีปนาวุธ တီႈမိူင်းရတ်ႉသျႃးပွႆႇၶဝ်ႈမႃးၼၼ်ႉၼႆ ၸုမ်းဢူၺ်းလီၶွင်ယူႇၶရဵၼ်းၵေႃႈ လႆႈပဵၼ်ဢၼ်တၢင်း ဝူၼ်ႉလႆႈၶႆႈၸႂ်ထိုင် သဵင်ႈၵႃႈ ၶႂ်ႈၸွႆႈထႅမ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈပဵၼ်ဢူၺ်းလီၵၼ်ၼႆ ၸွႆႈထႅမ်ၵၼ်ၼၼ်ႉၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆး တၢင်းရတ်ႉသျႃးလႄႈယူႇၶရဵၼ်းၼႆႉ လႆႈဝႃႈတိုၵ်းၵၼ်ႁၢဝ်ႈႁႅင်းဝႆႉၶႃႈ ၼႂ်းၶၢဝ်းၶိဝ်းဝူင်ႈၼႆႉၶႃႈၼေႃႈ။ ၶၢဝ်းၶိဝ်းဝူင်ႈၼႆႉ တိုၵ်းၵၼ်ႁၢဝ်ႈႁႅင်းဝႆႉၶႃႈၼႃႇ တိုၵ်းၵၼ်ႁၢဝ်ႈႁႅင်း ယဝ်ႉၵေႃႈ ႁဵတ်းႁႂ်ႈယူႇၶရဵၼ်းၼႆႉ ဢွၼ်ႇၵႂႃႇ ႁဵတ်းႁႂ်ႈယူႇၶရဵၼ်းၼႆႉ ဢွၼ်ႇၵႂႃႇရတ်ႉသျႃး ၵွပ်ႈဝႃႈရတ်ႉသျႃးၼႆႉ ယူႇၼိူဝ်ၵႂႃႇတႃႇလဵဝ်။ ယူႇၶရဵၼ်းၼႆႉ ႁဵတ်းႁႂ်ႈလႆႈဢွၼ်ႇၵႂႃႇ မၢၵ်ႇမိုဝ်းၸိုဝ်ႈယၢမ်းလၵ်းၼႃႇ ၵွင်ႈၵၢင်ႇ ขีปนาวุธ ၵေႃႈ မၼ်းယုပ်ႈလူင်းၽွင်ႈ။ ဢၼ်ပႂ်ႉၼႆႉ ပႂ်ႉတင်းၸုမ်းဢူၺ်းလီ ၵူႈမိူင်းမိူင်းၼႆႉ တႃႇတေသူင်ႇၸွႆႈၶဝ်ႈမႃးၼၼ်ႉၶႃႈၼေႃႈ။ ၵွပ်ႈၼႆသေလႄႈ ယူႇၶရဵၼ်းၼႆႉ ဢဵၼ်ႁႅင်းလႆႈဢွၼ်ႇလူင်း ရတ်ႉသျႃးၼႆႉ ဢဵၼ်ႁႅင်းလႆႈၶႅင်ၶိုင်ၶၢမ်ႈၶိုၼ်ႈ။ လိူဝ်သေၼၼ်ႉၵေႃႈ မီးတင်းၸုမ်းဢဵၼ်ႁႅင်းၵူဝ်းရီးယႃးၼိူဝ် လႆႈၸွႆႈၶဝ်ႈမႃးထႅင်ႈ ၸွႆႈမၢၵ်ႇမိုဝ်းၸိုဝ်ႈယၢမ်း ขีปนาวุธ ဢၼ်ယိုဝ်းလႆႈၵႆလႆႈႁၢဝ်ႈႁႅင်း ဢမ်ႇဝႃႈတေယိုဝ်းလႆႈၵႆ 300 လၵ်းမႆႉထလေး 400 လၵ်းမႆႉထလေး 700 လၵ်းမႆႉထလေး 900 လၵ်းမႆႉထလေး ၼႆႉၵေႃႈ သူင်ႇၶဝ်ႈမႃး လႆႈဝႃႈ ပေႃးဝႃႈဢဝ်မႃးၸႂ်ႉၼႆႉ တီႈရတ်ႉသျႃးၶဝ်လႆႈဢဝ်မႃးၸႂ်ႉလႄႈ လေႃႇတိုၵ်းယူႇၶရဵၼ်းယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ ႁဵတ်းႁႂ်ႈတူဝ်ႁႄႉသၼ်ယႃး ဢၼ်ႁႄႉမၢၵ်ႇလူင် ၽၢႆႇတၢင်းၼိူဝ်ၵၢင်ႁၢဝ်ၼၼ်ႉ မၼ်းႁႄႉဢမ်ႇလႆႈၶႃႈ။ ႁႄႉဢမ်ႇလႆႈၵေႃႈ ႁဵတ်းႁႂ်ႈမၼ်းလႆႈလုၵ်ႉၵူၼ်ႇ ၵွႆၽင်းၼမ်ၼႆၶႃႈၼေႃႈ။ လူၺ်ႈလွင်ႈၼႂ်းမိူင်းယူႇၶရဵၼ်း ၼႂ်းယၢမ်းၽွင်းမိူဝ်ႈၼၼ်ႉၵေႃႈ ၵူၼ်းၵေႃႈလႆႈတၢႆၵႂႃႇ မႅၼ်ႈယူႇတီႈ 16 ထိုင် 17 ၵေႃႉ၊ ၵူၼ်းမၢတ်ႇၸဵပ်းၵေႃႈ မီးယူႇတီႈ 100 ပၢႆၼႆ ႁူဝ်ၵူၼ်း ၼပ်ႉႁူဝ်ၵူၼ်းမၼ်းၶႃႈၼႃႇ 100 ပၢႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈႁူဝ်ၶေႃႈၶၢဝ်ႇငၢဝ်း ၶၢဝ်ႇသၢၼ်ဝၢၼ်ႈမိူင်း တီႈၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ လႆႈမႃးတေႃႇတႆႇပိုၼ်ၽၢဝ်ႇ လၢတ်ႈပဵၼ်ၽႃႇသႃႇၵႂၢမ်းတႆးၵႂၢမ်းလၢတ်ႈႁဝ်းၼၼ်ႉၼႆ ၼင်ႇႁိုဝ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉ ပေႃးလႆႈထွမ်ႇလႆႈငိၼ်း ပေႃးလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၶိုၵ်ႉတွၼ်းယၢမ်းတၼ်းၼၼ်ႉၼႆ ၶႃႈႁဝ်းၵေႃႈ ၸင်ႇတေလႆႈဢဝ်မႃးႁဵတ်းပဵၼ်ၶလိပ်ႉ ႁိုဝ် ႁဵတ်းပဵၼ်ဝီႇတီႇဢူဝ်ႇ တၢင်ႇလူင်းၵႂႃႇဝႆႉပၼ် ၼႂ်းၶွင်ႇယူႇထုပ်ႉၶွင်ၶႃႈႁဝ်းၼမ်ၼမ်။ ၶၢဝ်ႇမႂ်ႇမႂ်ႇ မီးၸိူင်ႉႁိုဝ် ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်းၼၼ်ႉ တေပဵၼ်ပၢင်သုၵ်ႉယုင်ႈလႄႈ တိုၵ်းၵၼ်ယိုဝ်းၵၼ်ယူႇၼၼ်ႉၼႆ ၶႃႈႁဝ်းၵေႃႈ တေဢဝ်မႃးလူင်းပၼ်လႄႈ ၽၢၵ်ႇတွၼ်ႈထိုင် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉ ႁဝ်းၶဝ် ၵူႈၵေႃႉၵူႈဢူင်ႇတီႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၵေႃႈ ယိၼ်းၸူမ်း ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ယႂ်ႇၼမ်ၶႃႈၼေႃႈ တီႈၶဝ်ႈမႃးတိတ်းတၢမ်းပၼ် ၵူတ်းလၢႆႉ ၵူတ်းသျႄးပၼ်ၼႆၶႃႈၼေႃႈ ၵူတ်းႁူဝ်ၸႂ် ၵူတ်းႁူဝ်ၼိုင်ႈမိုဝ်းပၼ်ၼႆၶႃႈၼေႃႈ။ ၼင်ႇႁိုဝ် ၶႃႈႁဝ်း ၵေႃႉဢၼ်ပဵၼ် ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼႆႉ ႁဵတ်းၵဵဝ်ႇၵပ်းလူၺ်ႈလွင်ႈၶလိပ်ႉၼၼ်ႉၵေႃႈ ႁဵတ်းပဵၼ်ဝီႇတီႇဢူဝ်ႇ တီႈဢၼ်လႆႈတၢင်ႇၵႂႃႇ ပၼ်ပေႃႈမႄႈပီႈၼွင်ႉႁဝ်းၶဝ် လႆႈမႃးၶဝ်ႈမႃးတူၺ်း ၶဝ်ႈမႃးႁၼ်ၼၼ်ႉၼႆၵေႃႈ ၶႃႈၵေႃႈတေမီးႁႅင်းဢူၵ်းႁႅင်းၸႂ် ၼႆၶႃႈၼေႃႈ။ မီးပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉ ၽူႈတီႈသူၼ်ၸႂ် ပႃးဝႃႇသၼႃႇ တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ထွမ်ႇၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းသုၵ်ႉယုင်ႈၵၼ်ယူႇ ၼႂ်းၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ တီႈဢၼ်ၶဝ်ႈမႃးပၼ်ၼႄပၼ်ႁႅင်းၶႃႈၼၼ်ႉၼႆၵေႃႈ ၶႃႈၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ ၵူႈၸဝ်ႈၵူႈတူၼ်ၵူႈပႃးၶႃႈ။ မႂ်ႇသုင်ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။